မႂ်ႇသုင် ပီႈၼွင်ႉၽူႈပၼ်ႁႅင်းၶၢဝ်ႇတႆးလွတ်ႈလႅဝ်းၶဝ်တင်းသဵင်ႈၶႃႈ။ ၼႂ်းတွၼ်ႈၼႆႉၵေႃႈ တေပဵၼ်ၶၢဝ်ႇ ယွၼ်ႉဝၢၼ်ႈမိူင်းသုၵ်ႉသၵ်ႉယုင်ႈယၢင်ႈလႄႈ လွင်ႈၸၵ်းၶုတ်းႁိမ်ဢဝ်ၶူဝ်းၶွင်ၵၢၼ်ၸိူင်ႉၼႆ လိူင်ႇၼမ်မႃးၵူႈဝၼ်း။ မိူဝ်ႈဝၼ်းထီႉ 6 လိူၼ်ဢေႃးၵၢတ်ႉ ပီ 2022 လိူၼ် 9 မႂ်ႇ 10 ၶမ်ႈ ပီတႆး 2116 ၼီႈ ယၢမ်းဝၢႆးဝၼ်း 2 မူင်း ၵူၼ်းၸၢႆးၵေႃႉၼိုင်ႈ ၺႃးၸၵ်းၶုတ်းႁိမ်ဢဝ်လူတ်ႉၶိူင်ႈ တီႈႁိမ်းၶွမ်ႇပၼီႇသႅင် မျၢၼ်ႇမႃႇတူႇရႃႉ ဝၢၼ်ႈလူင်ၶၢင်း ၸႄႈဝဵင်းၽႃၵၢၼ်ႉ ၸႄႈမိူင်းၶၢင် ဝႃႈၼႆ။ ၸွမ်းၼင်ႇၵူၼ်းၸၢႆးၵေႃႉဢၼ်ထုၵ်ႇၸၵ်းၶုတ်းႁိမ်ဢဝ်လူတ်ႉၶိူင်ႈၵႂႃႇၼၼ်ႉ လၢတ်ႈၼႄဝႃႈ ၵူၼ်းၸၢႆးသၢမ်ၵေႃႉ ယိပ်းတင်းၽႃႉယၢဝ်းသေ လုၵ်ႉၼႂ်းသူၼ်ဢွၵ်ႇမႃး တႃႇၵေႃႉၼိုင်ႈ မႃးႁႄႉလူတ်ႉႁႂ်ႈၶႃႈၵိုတ်း၊ ထႅင်ႈသွင်ၵေႃႉၼၼ်ႉတႄႉ ၸၼ်ဢဝ်ထူင် ဢဝ်လူတ်ႉၶႃႈၵႂႃႇဢေႃႈ။ ဢၼ်ၶဝ်သၢမ်ၵေႃႉ ၸၼ်ဢဝ်လူတ်ႉလႄႈ ထူင်ငိုၼ်းၶႃႈၵႂႃႇၼႆႉ ပဵၼ်တီႈၼိူဝ်သဵၼ်ႈတၢင်း ဝၢၼ်ႈလူင်ၶၢင်း တေၵႂႃႇတၢင်းဝဵင်းၽႃၵၢၼ်ႉဢေႃႈ လၢတ်ႈၼႄၼင်ႇၼႆ။ ယွၼ်ႉမီးလွင်ႈၸၵ်းၶုတ်းႁိမ်ဢဝ်လူတ်ႉၶိူင်ႈၸိူင်ႉၼႆ ၵိူတ်ႇၶိုၼ်ႈလႄႈ ၵူၼ်းၵႂႃႇမႃးပႆၼိူဝ်သဵၼ်ႈတႃႈသၢႆတၢင်းၸိူဝ်းၼႆႉၵေႃႈ ဢွၼ်ၵၼ်လႆႈၽၢင်ႉသတိတႄႉတႄႉဝႃႈဝႃႈၼႆယူႇ။ မိူဝ်ႈဝၼ်းထီႉ 22 လိူၼ်မေႇ ပီ 2022 ၼၼ်ႉၵေႃႈ တီႈႁိမ်းၵျွင်း သီႇရိမင်ႇၵလႃႇ ဝၢၼ်ႈသဵၵ်ႉမူ ၸႄႈဝဵင်းၽႃၵၢၼ်ႉၵူၺ်းၼင်ႇၵဝ်ႇ မီးၵူၼ်းဢဝ်ၽႃႉၽၼ်းၸူႉႁၵ်ႉၵၼ်သွင်ၵူႈ ဢၼ်လၵ်ႉထူပ်းၵၼ် ႁိမ်ဢဝ်လူတ်ႉၶိူင်ႈသွင်လမ်းလႄႈ ၽူၼ်းသွင်လုၵ်ႈၵႂႃႇၼႆ လႆႈႁပ်ႉႁူႉၸွမ်းၶေႃႈမုၼ်းၶၢဝ်ႇ မီးၼင်ႇၼႆၶႃႈ။ မႂ်ႇသုင်ၶႃႈ။